မိူဝ်ႈၼႆႉၵေႃႈ လႆႈသိုဝ်ႉသႂ်ႇၵွင်ႈဢႃႇၵၢတ်ႇ လူတ်ႉၶိူင်ႈၼႆၶႃႈ။ ဢမ်ႇၼၼ်ၵေႃႈ ၵႂၢမ်းတႆးတႄႉ တေႁွင်ႉဝႃႈ ဢၼ်ထွင်ၶီႈၾုၼ်ႇၼႆၶႃႈၼေႃႈ၊ ယူႇဝႆႉတၢင်းတႂ်ႈၼႆၶႃႈ၊ ယူႇဝႆႉတီႈတႂ်ႈတွင်ႉၼႆၶႃႈၼေႃႈ။ ၼႆၶႃႈ။ ဢၼ်ၼႆႉၼႆႉ မီးၵႃႈၶၼ်တင်ႈတႄႇ 60 ဝၢတ်ႇၶိုၼ်ႈၼႆၶႃႈ။ မႃးၶႃႈ ၶႃႈ ၵႂႃႇပိၼ်ႇတူၺ်းၸွမ်းၵၼ်ၼႆၶႃႈ။ သႂ်ႇၵွင်ႈဢႃႇၵၢတ်ႇ ဢၼ်ပဵၼ်ထွင်ၾုၼ်ႇၼႆႉ ယူႇဝႆႉတၢင်းၼႃႈတွင်ႉၼႆႉၼႆၶႃႈ။ တေလႆႈဢဝ်ဢွၵ်ႇၼွတ်ႉယူႇႁႃႈတူဝ်ၼႆၶႃႈ။ ၽၢႆႇၶႂႃၼႆႉ သၢမ်တူဝ်ၶႃႈၼေႃႈ။ တႃႇဢၼ်ၼိုင်ႈတႄႉ တေလႆႈၸႂ်ႉထႆၵူင်း ဢၼ်ပွတ်းမၼ်းၼႆၶႃႈၼေႃႈ။ ပေႃးဝႃႈဢၼ်ယၢဝ်းမၼ်းဢွၵ်ႇဢမ်ႇလႆႈၼႆ ဢၼ်ယူႇၽၢႆႇၼႂ်းထႅင်ႈသွင်ဢၼ်ၼႆၶႃႈ။ လႆႈယဝ်ႉၶႃႈ သႂ်ႇၵွင်ႈၼႆႉ ၼႆႉၶႃႈၼေႃႈ လပ်းပိတ်းပီ ၼႆႉၶႃႈ ဢၼ်ၼႆႉၵေႃႈမႃးၶႃႈၼေႃႈ လမ်ၶႃႈၼေႃႈ။ ဢၼ်ၵဝ်ႇၶႃႈၼေႃႈ မၼ်းလူမ်ၸိူင်ႉၼႆၶႃႈၼႆႉ ပေႃးဝႃႈမၼ်းႁိုင်ဢႃႈၼႆႉ တမ်ပိတ်းပီၸိူင်ႉၼႆဢႃႈ ၼႆႉၶႃႈ မႃးၶႃႈၼေႃႈ။ ၼေႃႈၶႃႈ မႃးၵႂႃႇသႂ်ႇၸွမ်းလဵၵ်း သႂ်ႇၸွမ်းၵၼ်တူၺ်းၼႆၶႃႈ။